မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 27 လိူၼ်ထူၼ်ႈ 1 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် တေဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇတူၺ်း ၶၢဝ်ႇငၢဝ်းၽေးသၽႃႇဝ မူၺ်လူင်တူၵ်းၶႃႈ ႁဵတ်းႁႂ်ႈမီးၵူၼ်းလူႉသဵင်ႈသၢႆၸႂ် ၵူၼ်းမၢတ်ႇၸဵပ်း ႁိူၼ်းယေးဢၼ်လႆႈလူႉၵွႆၵူၼ်ႇပင်းၵႂႃႇ ၸိူဝ်းၼႆႉမီးတင်းၼမ်ၼႆၶႃႈဢေႃႈ။ ၼႂ်းတွၼ်ႈၼႆႉၼႆႉ တေဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇတူၺ်း တေပဵၼ်ယူႇသွင်တွၼ်ႈၶႃႈ။ တွၼ်ႈထီႉၼိုင်ႈၼႆႉ ပဵၼ်မူၺ်တူၵ်းတီႈမိူင်းဢႃႇၾၵႃႇၼိသထၢၼ်ႇၶႃႈ။ တွၼ်ႈထီႉသွင်သမ်ႉ မူၺ်တူၵ်းတီႈမိူင်းဢမေႇရိၵႃးၼႆၶႃႈဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးတူၺ်းငဝ်းလၢႆးတီႈမိူင်းဢႃႇၾၵႃႇၼိသထၢၼ်ႇ ဢွၼ်တၢင်းၼႆၶႃႈ။ မိူဝ်ႈဝၼ်းထီႉ 25 လိူၼ်ထူၼ်ႈထီႉ 1 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ယူႇတီႈၽူႈမီးပုၼ်ႈၽွၼ်း ၾၢႆႇၸွႆႈထႅမ်ၽေးၼေႃႈ ၵေႃႈလႆႈဢွၵ်ႇမႃးလၢတ်ႈဝႃႈ ဢိင်ၼိူဝ်မူၺ်လူင်တူၵ်း လႄႈ ၾူၼ်လူင်တူၵ်းႁၢဝ်ႈႁႅင်း တၢင်းပွတ်းတွၼ်ႈၵၢင် လႄႈ ပွတ်းၼိူဝ် ၶၢဝ်းတၢင်း 3 ဝၼ်း ဝူင်ႈၵၢင်ဝၼ်းထီႉ 21 တေႃႇထိုင်ဝၼ်းထီႉ 23 လိူၼ်ထူၼ်ႈ 1 ပီ 2026 ၼၼ်ႉသေ ႁဵတ်းႁႂ်ႈမီးၵူၼ်းလူႉသဵင်ႈသၢႆၸႂ်ၵႂႃႇယဝ်ႉ တီႈဢေႇမၼ်းၼႆႉ 61 ၵေႃႉၶႃႈ။ ဢၼ်လႆႈႁပ်ႉၸဵပ်းမၢတ်ႇၵႂႃႇသမ်ႉမီး 110 ၵေႃႉ၊ ႁိူၼ်းယေးဢၼ်လႆႈလူႉၵွႆၵူၼ်ႇပင်းၵႂႃႇၼႆႉ မီးယူႇမွၵ်ႈ 458 လင်၊ တိူဝ်ႉၶိုၵ်ႉမုင်ႉႁေႃႁိူၼ်းၼႆႉ 360 မုင်ႉႁေႃႁိူၼ်း။ ၼွၵ်ႈလိူဝ်သေၼၼ်ႉ လႆႈႁူႉဝႃႈ သဵၼ်ႈတၢင်းသၢႆတၢင်းၵေႃႈ လူႉၵွႆပဵၼ်လၢႆလၢႆသၢႆၶႃႈ။ ၾႆးၾႃႉၼႆႉၵေႃႈ လပ်းမွတ်ႇလၢႆလၢႆပိုၼ်ႉတီႈၼႆၶႃႈဢေႃႈ။ တၢင်းၾၢႆႇလူင်ပွင်ၸိုင်ႈတႄႉၵေႃႈ ၼႄႉၼမ်းႁႂ်ႈၵူၼ်းဝၢၼ်ႈၼႆႉ ယူႇတီႈႁိူၼ်း ငိူင်ႉလွင်ႈဢွၵ်ႇၼွၵ်ႈႁိူၼ်း လႄႈ လွင်ႈဢွၵ်ႇၶၢဝ်းတၢင်း ၽွင်းမူၺ်လူင်တူၵ်းၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်ဢွၵ်ႇမႃးတီႈႁွင်ႈၵၢၼ်ၶၢဝ်ႇသူတ်းဢွၵ်ႇဝႆႉဢေႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်း ငဝ်းလၢႆးမူၺ်တူၵ်း တီႈမိူင်းဢမေႇရိၵႃးၼႆၶႃႈ။ ၼႆႉၵေႃႈ တေလႆႈဝႃႈ တူၵ်းႁၢဝ်ႈႁႅင်းတႄႉတႄႉ ႁဵတ်းၸိူင်ႉၼႆၼေႃႈ။ မိူဝ်ႈဝၼ်းထီႉ 26 လိူၼ်ထူၼ်ႈထီႉ 1 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၽေးမူၺ်လူင်ၶဝ်ႈမိူင်းဢမေႇရိၵႃးၶႃႈ တိူဝ်ႉၶိုၵ်ႉၵူၼ်းဝၢၼ်ႈၵူၼ်းမိူင်းၼႆႉ မွၵ်ႈ 180 လၢၼ်ႉၵေႃႉ ႁဵတ်းၸိူင်ႉၼႆၶႃႈဢေႃႈ။ တေလႆႈဝႃႈပဵၼ်ၶိုင်ႈၼိုင်ႈၶွင်ၵူၼ်းဝၢၼ်ႈၵူၼ်းမိူင်း ၼႂ်းၸိုင်ႈမိူင်းၵေႃႈဝႃႈလႆႈ ႁဵတ်းၸိူင်ႉၼႆၶႃႈ။ ပေႃးယဝ်ႉၵေႃႈ မီးသဵၼ်ႈသၢႆမၢႆ ၵူၼ်းဝၢၼ်ႈၵူၼ်းမိူင်း မွၵ်ႈ 800,000 မုင်ႉႁေႃႁိူၼ်းၼႆႉ ဢမ်ႇမီးၾႆးၾႃႉၸႂ်ႉၼႆၶႃႈ။ လိူဝ်သေၼၼ်ႉၵေႃႈ လႆႈႁူႉဝႃႈ ႁိူဝ်းမိၼ်ၼႆႉၶႃႈၼႃႇ လႆႈပိုၼ်ၽၢဝ်ႇၵိုတ်း လွင်ႈမိၼ်ၶိုၼ်ႈမိၼ်လူင်းၼႆႉ မွၵ်ႈ 14,000 လႄႈ ႁဵတ်းၸိူင်ႉၼႆဢေႃႈ။ လႆႈႁူႉဝႃႈ ဢိင်ၼိူဝ်မူၺ်တူၵ်းႁၢဝ်ႈႁႅင်းၼႂ်းပွၵ်ႈၵမ်းၼႆႉႁေၵေႃႈ မီးၵူၼ်းလူႉသဵင်ႈသၢႆၸႂ်ၵႂႃႇယဝ်ႉ မွၵ်ႈၸဵတ်းၵေႃႉ ဝႃႈၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇ BBC ဢွၵ်ႇဝႆႉၼႆၶႃႈဢေႃႈ။ ၽေးသၽႃႇဝၶႃႈၼေႃႈ။ ၼႂ်းတွၼ်ႈၼႆႉၶႃႈ သၢႆမွၵ်ႇႁွမ် တေၶႂ်ႈယွၼ်းလၢတ်ႈၼႄ ၶႂ်ႈယွၼ်းၶႆႈၼႄဢိတ်းၼိုင်ႈၶႃႈၼေႃႈ။ မိူဝ်ႈၵူႈပွၵ်ႈတႄႉၵေႃႈ ႁဝ်းတေၵႆႉၵႆႉလႆႈငိၼ်းဝႃႈ ၽေးၾူၼ်တူၵ်းႁႅင်း ၽေးၾႃႉၽႃႇ ၽေးၼမ်ႉထူမ်ႈ ၽေးလိၼ်ၵူၼ်ႇလိၼ်ပင်း ႁဵတ်းၸိူင်ႉၼႆၶႃႈၼႃႇ။ ၽေးမူၺ်ၼႆႉၵေႃႈ လႆႈငိၼ်းမႃးယဝ်ႉ ႁဵတ်းၼႆၶႃႈၼေႃႈ။ ၵမ်းၼႆႉ ပေႃးဝႃႈႁဝ်းၶႃႈမႃးတႅၵ်ႈၼိူင်းတူၺ်း မူၺ်တူၵ်းလႄႈၾူၼ်တူၵ်းၼႆႉ မၼ်းပိူင်ႈၵၼ်ၸိူင်ႉႁိုဝ် ႁဵတ်းၸိူင်ႉၼႆၶႃႈၼႃႇ။ ပေႃးဝႃႈမႃးတူၺ်းၼႆႉ မူၺ်ၼႆႉၶႃႈ ဝူၼ်ႉဝႃႈမၼ်းလႅပ်ႈတေတိူဝ်းႁႅင်းလိူဝ်သေၾူၼ်တူၵ်းၶႃႈ။ ၵွပ်ႈပိူဝ်ႈဝႃႈ ပေႃးဝႃႈၾူၼ်တူၵ်းၼႆ တူၵ်းလူင်းမႃး မၼ်းၵေႃႈယမ်းၼႆ မၼ်းၵတ်းၵေႃႈ မၼ်းၸႂ်ႈဝႃႈၵတ်းတႄႉၶႃႈၼေႃႈ။ ၵူၺ်းၵႃႈဝႃႈ ပေႃးဝႃႈပဵၼ်မူၺ်ၼႆတႄႉၵေႃႈ ဢလူဝ်း မၼ်းၵတ်းႁႅင်းၼႃႇၶႃႈၼႃႇ။ သင်ၸိူဝ်ႉၼင်ႇဝႃႈ ၽွင်းၶိင်ႇၶၢဝ်းတီႈမူၺ်တူၵ်းႁေၵေႃႈ ၵူၼ်းဢမ်ႇလႆႈယူႇဝႆႉတီႈၼႂ်းႁိူၼ်းၼႆၼၼ်ႉတႄႉၵေႃႈ မၼ်းၵေႃႈၵတ်းႁႅင်းၼႃႇၶႃႈၼေႃႈ။ ၵတ်းႁႅင်းထိုင်ၶၼ်ႈတီႈၸၢင်ႈၶႅင်လူႉသဵင်ႈၵေႃႈ ၸၢင်ႈပဵၼ်လႆႈ ႁဵတ်းၼႆၶႃႈဢေႃႈၼေႃႈ။ ႁေၵေႃႈ ပေႃးဝႃႈႁဝ်းၶႃႈမႃးတူၺ်းထႅင်ႈ ၵဵဝ်ႇၵပ်းလူၺ်ႈလွင်ႈတီႈယူႇတၼ်းသဝ်းၶႃႈၼေႃႈ။ သင်ၸိူဝ်ႉၼင်ႇဝႃႈ ႁိူၼ်း ၽႃႁိူၼ်းလႂ်ၸိူဝ်းၼႆႉ မၼ်းဢမ်ႇႁႄႉလႆႈလူမ်းၵတ်း ပေႃးဝႃႈၼႆတႄႉၵေႃႈ လူမ်းၼႆႉမၼ်းၵေႃႈတေၸၢင်ႈပဝ်ႇၶဝ်ႈမႃးလႆႈတီႈၼႂ်းႁိူၼ်း ႁဵတ်းလႄႈ တႃႇတေယူႇၼႆတႄႉၵေႃႈ မၼ်းၵေႃႈဢမ်ႇငၢႆႈၶႃႈၼႃႇ ပီႈၼွင်ႉၶႃႈ။ မိူၼ်ၸိူင်ႉၼင်ႇတီႈမိူင်းဢမေႇရိၵႃးၼႆႉတႄႉၵေႃႈ ႁိူၼ်းတီႈဢၼ်ပိူၼ်ႈႁဵတ်းဝႆႉၼႆႉၼႆ လူမ်းၼႆႉတိုၼ်းဝႃႈဢမ်ႇၸၢင်ႈၶဝ်ႈသေဢိတ်းၶႃႈၼေႃႈ။ ပေႃးဝႃႈယူႇဝႆႉတီႈၼႂ်းႁိူၼ်းၼႆတႄႉၵေႃႈ ၼႄႉၼွၼ်းၶႃႈ လူမ်းၵတ်းၼႆႉမၼ်းဢမ်ႇၸၢင်ႈၶဝ်ႈႁဵတ်းၼႆဢေႃႈ။ ၵွပ်ႈပိူဝ်ႈဝႃႈပိူၼ်ႈႁဵတ်းၽႃႁိူၼ်းၼႆႉဝႆႉၼႃၼႃၼႆၶႃႈ။ ႁေၵေႃႈ တီႈမိူင်းဢမေႇရိၵႃးၼႆႉသမ်ႉ လူင်ပွင်ၸိုင်ႈပိူၼ်ႈပၼ်လူမ်းဢုၼ်ႇထႅင်ႈၶႃႈၼေႃႈ ၶဝ်ႁွင်ႉဝႃႈ ႁီႇတႃႇ မၼ်းတေမိူၼ်ၸိူင်ႉၼင်ႇ ဢႄးၵွၼ်းၶႃႈၼၼ်ႉ မိူၼ်ၼင်ႇမိူင်းႁဝ်းၼႆႉ ပေႃးဝႃႈႁွၼ်ႉမႆႈၼႃၼႆ ႁဝ်းၵေႃႈပိုတ်ႇဢႄးၵတ်းႁႂ်ႈၼႄ ၸွင်ႇမႅၼ်ႈၶႃႈ။ တီႈမိူင်းၼႆႉတႄႉၵေႃႈ ပိူၼ်ႈၵေႃႈႁဵတ်းဢသင် မၼ်းတေမိူၼ်ၸိူင်ႉၼင်ႇ လူမ်းႁွၼ်ႉၼႆႉ မၼ်းဢွၵ်ႇမႃးၶႃႈ။ ၵူႈႁိူၼ်းႁိူၼ်းၵေႃႈ တေမီးဝႆႉပၼ်ၼႆၶႃႈ။ ၶေႃႈလီထႅင်ႈဢၼ်ၼိုင်ႈတႄႉၵေႃႈ တီႈမိူင်းၼႆႉၼႆႉ လူင်ပွင်ၸိုင်ႈပိူၼ်ႈမီးပၼ်ၶႃႈၼႃႇ လူမ်းဢုၼ်ႇလူမ်းႁွၼ်ႉ ႁဵတ်းၼႆၶႃႈၼႄႇ။ ၵွပ်ႈၼၼ်လႄႈ ၵူၼ်းမိူင်းတႄႉၵေႃႈ ပေႃးဝႃႈယူႇဝႆႉတီႈၼႂ်းႁိူၼ်းၼႆ မၼ်းၵေႃႈဢမ်ႇတိူဝ်ႉၶိုၵ်ႉ ဢီႈသင်ၵႃႈႁိုဝ် ႁဵတ်းၸိူင်ႉၼႆၶႃႈၼႃႇ။ ႁႅဝ်လႄႈ ပေႃးဝႃႈမီးၶၢဝ်ႇငၢဝ်းဝႃႈ မူၺ်လူင်တေၶဝ်ႈႁႃႉၼႆၼႆႉ တၢင်းၾၢႆႇလူင်ပွင်ၸိုင်ႈ ပိူၼ်ႈၵေႃႈပိုၼ်ၽၢဝ်ႇပၼ်ၾၢင်ႉတိူၼ်ထိုင်ပၼ်ၵူၼ်းဝၢၼ်ႈၵူၼ်းမိူင်းယဝ်ႉၵူၺ်းဢမ်ႇၵႃးၼႆ ပိူၼ်ႈၵေႃႈမီးလွင်ႈႁၢင်ႈႁႅၼ်းလၢႆတွၼ်ႈၶႃႈၼေႃႈ။ မိူၼ်ၸိူင်ႉၼင်ႇ လွင်ႈပွႆႇလူမ်းႁွၼ်ႉႁႂ်ႈၼႆၶႃႈၼႃႇ။ မိူဝ်ႈဝႃးမိူဝ်ႈသိုၼ်းၼႆႉ မၼ်းပဵၼ်ၶၢဝ်းတီႈမူၺ်တူၵ်းႁႅင်းၼႃႇၼႆ ၵၢင်ၶိုၼ်းၵၢင်ဝၼ်းၼႆ ပိူၼ်ႈပွႆႇလူမ်းႁွၼ်ႉမႃးၼႆ တဵမ်တဵမ်ထူၼ်ႈထူၼ်ႈလီၼႃႇၶႃႈၼေႃႈ။ ၼႂ်းႁွင်ႈၼႂ်းႁိူၼ်းၼႆႉၵေႃႈ မၼ်းတေဢုၼ်ႇဝႆႉႁဵတ်းၼႆ ယူႇတႃႇသေႇယဝ်ႉႁဵတ်းၼႆၶႃႈၼႆႉ ပီႈၼွင်ႉၶႃႈ။ ဢၼ်ၼႆႉၵေႃႈပဵၼ်လွင်ႈႁပ်ႉမိုဝ်း ပေႃးတွၼ်ႈတွၼ်ႈၼိုင်ႈ တီႈဢၼ်လႆႈႁဵၼ်းႁူႉယဝ်ႉၵေႃႈ မႃးၶႆႈၼႄပၼ်ၼၼ်ႉၶႃႈၼႃႇၼေႃႈ။ ဢၼ်ၶႂ်ႈလၢတ်ႈတႄႉၵေႃႈဝႃႈ သင်ဝႃႈမူၺ်တူၵ်းၼႂ်းပိုၼ်ႉတီႈ တီႈဢၼ်ဢမ်ႇပေႃးမီးလွင်ႈႁပ်ႉမိုဝ်းႁႃႉ ဢမ်ႇၼၼ်ၵေႃႈ တီႈယူႇတၼ်းသဝ်း တီႈဝႃႈမၼ်းဢမ်ႇပေႃးႁႄႉလႆႈလူမ်းၵတ်းၼႆတႄႉၵေႃႈ လႅပ်ႈတေၼႃႇႁႅင်းဝႆႉၶႃႈ။ မၼ်းၵတ်းၼႃႇပီႈၼွင်ႉ တွၼ်ႈၼၼ်ႉ ဢၼ်ၶၢဝ်းသၢႆမွၵ်ႇႁွမ်ၵႂႃႇထၢႆႇၶႅပ်းႁၢင်ႈၵူၺ်းၼႆၶႃႈၼေႃႈ ၵမ်းလဵဝ်ၵူၺ်း သမ်ႉပေႃးတေၶႅင်ယဝ်ႉၼႆၶႃႈၼေႃႈ။ ၵတ်းတႄႉတႄႉ မၼ်းမိူၼ်ၸိူင်ႉႁဝ်းယူႇၼႂ်းၵႄႈၼမ်ႉၶႅင်ၼၼ်ႉ ႁဵတ်းၸိူင်ႉၼႆဝႃႈၶႃႈ။ ဢေႃႈၶႃႈ ၼႆႉၵေႃႈ ပေႃးတွၼ်ႈတွၼ်ႈၼိုင်ႈ ၶႆႈၼႄၵၼ်ႁဵတ်းၼႆၶႃႈၼေႃႈ။ ပီႈၼွင်ႉၶႃႈ တီႈႁပ်ႉထွမ်ႇယဝ်ႉၶႃႈၼေႃႈ ၶႂ်ႈပၼ်တၢင်းႁၼ်ထိုင်ႁႃႉ ဢုပ်ႇဢူဝ်းႁႃႉ သင်ႁႃႉ ၸိူင်ႉႁိုဝ်ၼႆၵေႃႈ ပၼ်တၢင်းႁၼ်ထိုင်လႄႈ ၽိူမ်ႉထႅမ်ၶေႃႈမုၼ်းမႃးလႆႈယူႇၼႆၶႃႈ။ ယွၼ်းဢၢၼ်ႇတၢင်းႁၼ်ထိုင်ပီႈၼွင်ႉၶႃႈ ဢိတ်းၼိုင်ႈၼႆၶႃႈၼေႃႈ။ ပီႈၼွင်ႉႁဝ်းၶႃႈ ၵေႃႉၼိုင်ႈ ပၼ်တၢင်းႁၼ်ထိုင်မႃးၶႃႈၼေႃႈဝႃႈ ယွၼ်းႁႂ်ႈလွတ်ႈၽေးသေၵမ်းၼႆၶႃႈဝႃႈ ၵေႃႈယိၼ်းလီယိၼ်းၸူမ်း တီႈမႆႈဢူၵ်းမႆႈၸႂ်ၸွမ်းၼႆၶႃႈ။ မိူဝ်ႈလဵဝ်တႄႉၵေႃႈ မူၺ်တူၵ်းယဝ်ႉ ယႃၵႂႃႇယဝ်ႉၶႃႈ ယဝ်ႉၵႂႃႇယဝ်ႉၼႆၶႃႈ။ ဢေႃႈ ၵူၺ်းၵႃႈဝႃႈ တၢင်းၼွၵ်ႈႁိူၼ်းလႄႈ ၸွမ်းသဵၼ်ႈတၢင်းသၢႆတၢင်းတႄႉၵေႃႈ တိုၵ်ႉၶၢဝ်ၵႂႃႇသဵင်ႈဢႃႈၶႃႈ မၼ်းပႆႇၸိူမ်ၶႃႈ။ ဢူဝ်းႁူဝ်း မၼ်းတူၵ်းၼႆႉၼႃၼႃႇၶႃႈၼႃႇ ပီႈၼွင်ႉ ပိုၼ်ႉၼႆႉ ၶႂ်ႈဝႃႈမီးပဵၼ်သွၵ်ႇဢႃႈ တၢင်းၼႃမၼ်းၶႃႈၼႃႇ မၼ်းတူၵ်းႁႅင်းတႄႉ။ မိူဝ်ႈၵူႈပွၵ်ႈၼႆႉ ပေႃးဝႃႈမူၺ်တူၵ်းၼႆၶႃႈ တေၵႆႉဢွၵ်ႇၵႂႃႇထၢႆႇၶႅပ်းႁၢင်ႈ ယဝ်ႉၵေႃႈ ၵႂႃႇလဵၼ်ႈမူၺ် ၸိူင်ႉၼႆၼေႃႈ။ ပွၵ်ႈၼႆႉတႄႉၵေႃႈ ဢမ်ႇပေႃးႁတ်းဢွၵ်ႇၵႂႃႇပႆၸွမ်းတၢင်းၶႃႈၼႃႇ ၵွပ်ႈပိူဝ်ႈဝႃႈ မၼ်းၵတ်းႁႅင်းၼႃႇ လႄႈ မိူဝ်ႈၽွင်းတီႈမၼ်းတူၵ်း ၶမ်ႈၶိုၼ်းဝၼ်းထီႉ 25 ၼေႃႈ ၸႂ်ႈဝႃႈ ဝၼ်းထီႉ 25 တီႈမိူင်းၼႆႉၶႃႈ ၵေႃႈတေပဵၼ်ဝၼ်းထီႉ 26 တၢင်းမိူင်းတႆးမိူင်းထႆးႁႄႉၼႆႉၼေႃႈ မၼ်းတူၵ်းလူင်းမႃး ယဝ်ႉၵေႃႈမီးပႃးလူမ်းႁဵတ်းၸိူင်ႉၼႆၼႆႉ ယဝ်ႉၵေႃႈၾူၼ်ၼမ်ႉၶႅင်ႁဵတ်းၸိူင်ႉၼႆပႃးၶႃႈ ၵေႃႈၵတ်းႁႅင်းၼႃႇႁႄႉၼႆၶႃႈၼႆႉ။ မိူဝ်ႈလဵဝ်တႄႉၵေႃႈ ယဝ်ႉယႃၵႂႃႇယဝ်ႉၶႃႈ တူၵ်းယဝ်ႉၶႃႈ ၾႆးၾႃႉၵေႃႈ ဢမ်ႇလပ်းမွတ်ႇၼင်ႇၵဝ်ႇၼႆၶႃႈၼေႃႈ။ မိူဝ်ႈတႄႇမၼ်းတႄႉၵေႃႈ မႆႈၸႂ်ၵျႃႉၶႃႈၼႃႇ ပေႃးဝႃႈၾႆးၾႃႉမွတ်ႇၼႆလႄႈၵေႃႈ မၼ်းၵေႃႈယၢပ်ႇၶႃႈၼေႃႈ ၵွပ်ႈပိူဝ်ႈဝႃႈ ဢမ်ႇမီးဝႆႉတဵၼ်း ၾႆးၶိတ်ႇၵေႃႈဢမ်ႇမီး ဢမ်ႇမီးသင်ႁႂ်ႈမဵဝ်းႁဵတ်းၼႆၶႃႈၼႃႇ။ ဢေႃႈၶႃႈ ၵေႃႈယိၼ်းၸူမ်းပီႈၼွင်ႉၶႃႈ တီႈဢၼ်မႆႈဢူၵ်းမႆႈၸႂ်ၸွမ်းၼႆၶႃႈၼေႃႈ ယိၼ်းၸူမ်းတႄႉတႄႉၶႃႈ။ ဢေႃႈ ယွၼ်းႁႂ်ႈပီႈၼွင်ႉၶႃႈ ယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈၼေႃႈ။ မႂ်ႇသုင်ၶႃႈ။